ပေႃးႁဝ်းတႆးၵၼ်ႁူမ်ႈၵၼ်ၼႆၵေႃႈ ၼွၵ်ႈၸၢဝ်းၶိူဝ်းၸိူဝ်းၼႆႉ ပေႃးဝႃႈၸၢဝ်းၶိူဝ်းၼႆႉႁူမ်ႈၵၼ်ၼႆ မၢင်တႆးၵေႃႈ တႆးၸၢင်ႈႁၢႆဢႃႈ ပီႈ ဝၼ်းမိူဝ်ႈၼႆႉ။ SSPP ၼႆႉ ဢမ်ႇမႃးၶဝ်ႈႁူမ်ႈသိုၵ်းတႆးၼင်ႇၵၼ် သမ်ႉၵႂႃႇႁူမ်ႈဢူၺ်းလီပွတ်းႁွင်ႇ ဢၼ်ပဵၼ်တပ်ႉသိုၵ်းလွႆ ဢၼ်မႃးပေႉၵိၼ်ပီႈၼွင်ႉတႆးႁဝ်းၼႆၼၼ်ႉ လူးတေတွပ်ႇဝႃႈၸိူင်ႉႁိုဝ်ၶႃႈ။ ၵုမ်ႇဝႃႈ လွႆဝႃႈ လွႆပေႉၵိၼ်ၵူၼ်းမိူင်း တဵၵ်းတဵင်ၵူၼ်းမိူင်း ဢၼ်ဝႃႈၼႆႉ သင်ၸိူဝ်ႉဝႃႈ RCSS မႃးတေပၢင်ယိုဝ်းပၢင်တိုၵ်းၼႆႉ ပီႈၼွင်ႉတႆးႁဝ်း ဝၢၼ်ႈတႆးႁဝ်း ဢၼ်လႆႈၶၢႆႉလႆႈပၢႆႈ ယွၼ်ႉၵွပ်ႈပၢင်တိုၵ်း ယွၼ်ႉၵွပ်ႈလွႆပေႉၵိၼ်တဵၵ်းတဵင် ၸွင်ႇမီးၶႃႈႁိုဝ်ၼႆ ဢၼ်ၼႆႉၵေႃႈ လီဝူၼ်ႉၶႃႈ။ ပလွင်ၼႆႉ ယိုဝ်းပလွင်ပေႉၼႆႉ ပတိႁႂ်ႈပလွင်ဢႃႇယူႇလႄႈပီႈ။ မိူဝ်ႈလဵဝ်ၼႆႉ တႆးႁဝ်းၼႆႉ ယႃႇပေႁႂ်ႈပိူၼ်ႈၼႄးႁဝ်းပဵၼ်တႆးဝႃႇတ ၸိူဝ်ႉၶိူဝ်းယႂ်ႇ ဢူမ်ဢိုၼ် ၸိူဝ်ႉၶိူဝ်းလဵၵ်ႉ မိူၼ်ၸိူင်ႉၼင်ႇမၢၼ်ႈၶဝ်ႁဵတ်းတေႃႇႁဝ်းၼႆႉ ႁဝ်းလီလႆႈဝူၼ်ႉၼႃႇပီႈ။ ၼွင်ႉၸဝ်ႈၶိူဝ်းၵၼ်ၼႆႉၼေႃႈ ယွၼ်ႉဝႃႈ RCSS ၼႆႉ ၶဝ်ႈမႃးမိူဝ်ႈ 2014 ၼေႃႈ။ မီးလွင်ႈၶႂ်ႈယွၼ်းတွင်ႈထၢမ်ၼႆၶႃႈ။ လွင်ႈဝႃႈ ၼႂ်းလိူၼ်ထူၼ်ႈ 10 ပီ 2018 ၼႆႉၼႆႉ ႁၼ်ၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းတႆး SSPP SSA လႄႈတင်း RCSS SSA ၶဝ်ၼင်ႇၵၼ် လႆႈမီးလွင်ႈတုမ်ႉတိူဝ်ႉပိုတ်းယိုဝ်းသႂ်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ ယူႇတီႈၽၢႆႇ SSPP ဝႃႈ ပၢင်တိုၵ်းၼႆႉ လႆႈပဵၼ်မႃးယွၼ်ႉသင်ၼႆၶႃႈ။ မၼ်းပဵၼ်လွင်ႈၼႃႈတီႈမႃးသွၼ်ႉၵၼ်ၼၼ်ႉၶႃႈ။ ပိူင်လူင်ၼႆႉ ၼႃႈတီႈမႃးသွၼ်ႉၵၼ် ယူႇတီႈႁဝ်းတႆးၼင်ႇၵၼ်ၼႆႉ ၵေႃႈဢမ်ႇၶႂ်ႈႁႂ်ႈပဵၼ် ဢမ်ႇၶႂ်ႈႁႂ်ႈမီးၶႃႈ။ ဢၼ်ပဵၼ်ၵႂႃႇၼႆႉၵေႃႈ ၸႂ်ဢမ်ႇလီၸွမ်း ႁဵတ်းႁႂ်ႈပိူၼ်ႈဢလႃးဢူႈႁဝ်း။ ၵွပ်ႈၼၼ်လႄႈ ဢၼ်ႁဝ်းၶႃႈ ပေႃႇလသီႇဢမ်ႇမိူၼ်ၵၼ်ၼႆႉ ႁဝ်းၶႃႈ ဢမ်ႇဢုပ်ႇဢူဝ်းၵၼ်လႆႈၼႆႉ ပဵၼ်တၢင်းယွမ်းၶွင်ႁဝ်းၶႃႈ။ ၽႂ်ဢမ်ႇတေႃႇယွမ်းၵေႃႈ ၽႂ်ၼႆႉ မၼ်းယၢပ်ႇတႄႉတႄႉၶႃႈ။ ပေႃႇလသီႇလူင်သွင်ၽၢႆႇၼႆႉ ႁၢမ်ႈပိူင်ႈၵၼ်ၸိူင်ႉႁိုဝ်လႃႇ။ တၢင်းႁဝ်းၶႃႈတႄႉ ၽၢႆႇ SSPP တႄႉ တိုၼ်းဝႃႈ ႁဝ်းဝႃႈ သိုၵ်းတႆးသွင်ၸုမ်းၼႆႉ ၼႃႈတီႈယႃႇႁႂ်ႈမႃးသွၼ်ႉၵၼ်။ ႁဝ်းဝႃႈ ဢၼ်တီႈပတ်း RCSS ၵေႃႈ ႁႂ်ႈဢဝ်ၵုၼ်ၽွၼ်းပွတ်းၸၢၼ်းလႆႈတဵမ်ထူၼ်ႈႁေ ပွတ်းႁွင်ႇၵေႃႈ ဢဝ်ၼႃႈတီႈပွတ်းႁွင်ႇလႆႈတဵမ်ထူၼ်ႈႁေ ၵူၼ်းမိူင်းၵေႃႈ ဢမ်ႇလႆႈႁၢပ်ႇသွင်မႃႇ ဢမ်ႇလႆႈပႃးသွင်ၵၢၼ်း မၼ်းတေ ၵူၼ်းမိူင်းႁဝ်းတေမီးလွင်ႈသၢၵ်ႈသႃႇလူမ်ၸႂ် ၵွပ်ႈၵူၼ်းမိူင်းၼႆႉ လႆႈၶၢမ်ႇတၢၼ်ႇသိုၵ်းတၢၼ်ႇသိုဝ်ႈမႃး ပီယၢဝ်းၶၢဝ်းႁိုင်ယဝ်ႉလႄႈ ႁႂ်ႈၵူၼ်းမိူင်းလႆႈသၢၵ်ႈသႃႇလူမ်ၸႂ်လႄႈ ႁဝ်းၶႃႈဝူၼ်ႉၸိူင်ႉၼႆဢႃႈ။ ၼင်ႇႁိုဝ် တပ်ႉသိုၵ်း SSPP လႄႈတင်း RCSS ႁဝ်းၶႃႈ တေႁူမ်ႈမိုဝ်းၵၼ် ၵႂႃႇလႆႈၼႆႉ လႆႈၶတ်းၸႂ်မႃးၸိူင်ႉႁိုဝ်ၶႃႈ။ ဢေႃႈ တေမႃးၸဵမ်မိူဝ်ႈ 2010 ၸိူဝ်းၼႆႉၶႃႈဢေႃႈ။ ယူႇတီႈၵူၼ်းလူင်ငဝ်းငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶိုၼ်ႈမိူဝ်းယူႇၼိူဝ်လွႆတႆးလႅင်းႁေ မိူဝ်းဢုပ်ႇဢူဝ်းၵၼ် ၽွမ်ႉႁူမ်ႈ ဢၢၼ်ႇႁူဝ်လိူၼ်မၼ်းၶႃႈ။ ႁဝ်းၶႃႈၶတ်းၸႂ်ၶိုၼ်ႈမိူဝ်းၼႆႉ ဢၼ်ႁဝ်းၶႃႈဢုပ်ႇဢူဝ်းၵၼ်မႃးၵေႃႈ မၼ်းမီးၼိူဝ်ၽိုၼ်ၸေႈလၢႆလၢႆၵေႃႈလႄႈ လၢႆးႁဵတ်းလၢႆးသၢင်ႈၼႆႉ မၼ်းႁဵတ်းၸွမ်းၼိူဝ်ဢၼ်ႁဝ်းၶႃႈဢုပ်ႇဢူဝ်းၵၼ်မႃးၼႆၵေႃႈ ထိုင်တီႈလႆႈပဵၼ်ပၢင်ယိုဝ်းပၢင်တိုၵ်းၵၼ်မႃးၶႃႈ။ ဢေႃႈၶႃႈ။ ပေႃးဝႃႈပဵၼ်ပၢင်တိုၵ်းၵၼ်ယဝ်ႉၼႆၵေႃႈ တေမီးလွင်ႈမၢပ်ႇသႂ်ႇၵၼ် တၢင်ႇတၢင်းၽိတ်းၵၼ်ၼႆၶႃႈၼေႃႈ။ ၶၢဝ်ႇၼႂ်းသိုဝ်ႇတူင်ႇဝူင်းၵူၼ်းၼႆၵေႃႈ ဢွၵ်ႇမႃး ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ပဵၼ်ဢၼ်ပွမ်ၼႆၵေႃႈ ႁဝ်းၶႃႈပေႃးဢမ်ႇႁူႉလႆႈၼႆၶႃႈၼေႃႈ။ တီႈၼႆႈၼႆႉ ၶႂ်ႈယွၼ်းတွင်ႈထၢမ်တူၺ်းဝႃႈ SSPP ၼႆႉ ဢွၼ်ဢဝ်တပ်ႉသိုၵ်းလွႆ လႄႈတင်းတပ်ႉသိုၵ်းဝႃႉၶဝ် မႃးတိုၵ်းသိုၵ်း RCSS ဢၼ်ဝႃႈၼၼ်ႉလူး ၸွင်ႇၸႂ်ႈၶႃႈ။ ဢမ်ႇပဵၼ်လႆႈၶႃႈလူး။ ၸိူဝ်းၼႆႉ ၽႂ်ၵေႃႈ မိူဝ်ႈလဵဝ်ၼႆႉ ၽႂ်ၵေႃႈ ၵုမ်ႇတႃႇၼႃႈႁိူၼ်းၽႂ်ၼႃႈႁိူၼ်းမၼ်းဝႆႉၶႃႈလူး။ ပီႈၼွင်ႉလွႆၶဝ် မီးႁႅင်းၵူၼ်းၵႃႈႁိုဝ်ၵေႃႈ ဢမ်ႇၸႂ်ႈ၊ ပီႈၼွင်ႉဝႃႉၶဝ် ဢဵၼ်ႁႅင်းၵူၼ်း ဢမ်ႇသုမ်းၶၢဝ်းယၢမ်းႁေ ပိူၼ်ႈမႃးႁဵတ်းၸိူင်ႉၼႆၶႃႈလူး။ ၼႂ်းႁဝ်းၶႃႈၼႆႉ မၼ်းပဵၼ်ၼႃႈတီႈၽႂ်ၼႃႈတီႈမၼ်းၼႆ ႁဝ်းၶႃႈမၵ်းတတ်း။ ဢေႃႈၶႃႈ ၵမ်ႈၼမ်ၵေႃႈ ဢွၼ်ၵၼ်ႁိၼႄဝႃႈ SSPP ၼႆႉ ဢမ်ႇမႃးၶဝ်ႈႁူမ်ႈသိုၵ်းတႆးၼင်ႇၵၼ် သမ်ႉၵႂႃႇႁူမ်ႈဢူၺ်းလီပွတ်းႁွင်ႇ ဢၼ်ပဵၼ်တပ်ႉသိုၵ်းလွႆ ဢၼ်မႃးပေႉၵိၼ်ပီႈၼွင်ႉတႆးႁဝ်းၼႆၼၼ်ႉလူး တေတွပ်ႇဝႃႈၸိူင်ႉႁိုဝ်ၶႃႈ။ ၵုမ်ႇဝႃႈ လွႆဝႃႈ လွႆပေႉၵိၼ်ၵူၼ်းမိူင်း တဵၵ်းတဵင်ၵူၼ်းမိူင်း ဢၼ်ဝႃႈၼႆႉ သင်ၸိူဝ်ႉဝႃႈ RCSS မႃးတေပၢင်ယိုဝ်းပၢင်တိုၵ်းၼႆႉ ပီႈၼွင်ႉတႆးႁဝ်း ဝၢၼ်ႈတႆးႁဝ်း ဢၼ်လႆႈၶၢႆႉလႆႈပၢႆႈ ယွၼ်ႉၵွပ်ႈပၢင်တိုၵ်း ယွၼ်ႉၵွပ်ႈလွႆပေႉၵိၼ်တဵၵ်းတဵင် ၸွင်ႇမီးၶႃႈႁိုဝ်ၼႆ ဢၼ်ၼႆႉၵေႃႈ လီဝူၼ်ႉၶႃႈ။ ပလွင်ၼႆႉ ယိုဝ်းပလွင်ပေႉၼႆႉ ပတိႁႂ်ႈပလွင်ဢႃႇယူႇလႄႈပီႈ။ မိူဝ်ႈလဵဝ်ၼႆႉ တႆးႁဝ်းၼႆႉ ယႃႇပေႁႂ်ႈပိူၼ်ႈၼႄးႁဝ်းပဵၼ်တႆးဝႃႇတ ၸိူဝ်ႉၶိူဝ်းယႂ်ႇ ဢူမ်ဢိုၼ် ၸိူဝ်ႉၶိူဝ်းလဵၵ်ႉ မိူၼ်ၸိူင်ႉၼင်ႇမၢၼ်ႈၶဝ်ႁဵတ်းတေႃႇႁဝ်းၼႆႉ ႁဝ်းလီလႆႈဝူၼ်ႉၼႃႇပီႈ။ ပေႃးႁဝ်းတႆးၵၼ်ႁူမ်ႈၵၼ်ၼႆၵေႃႈ ၼွၵ်ႈၸၢဝ်းၶိူဝ်းၸိူဝ်းၼႆႉ ပေႃးဝႃႈၸၢဝ်းၶိူဝ်းၼႆႉႁူမ်ႈၵၼ်ၼႆ မၢင်တႆးဝႃႈၼႆ တႆးၸၢင်ႈႁၢႆဢႃႇပီႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ ပေႃးတၢင်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄးၼႆႉ ၽၢႆႇတၢင်း SSPP ၼႆႉၶႃႈ လႆႈႁွင်ႉပၢင်ၵုမ်ၵူၼ်းဝၢၼ်ႈၶဝ်သေ လႆႈလၢတ်ႈဝႃႈ ၵူၼ်းဝၢၼ်ႈတိုၼ်းတေဢမ်ႇလႆႈၵပ်းသိုပ်ႇၵၼ်တင်း RCSS သင်ႁူႉဝႃႈ လၵ်ႉၵပ်းသိုပ်ႇတိတ်းတေႃႇတင်း RCSS ၼႆ တေပၼ်တၢမ်ႇၼၵ်းၼၵ်းၼႃၼႃလႄႈ တေႃႇထိုင်တၢႆၼႆ ၸွင်ႇၸႂ်ႈၶႃႈ။ ဢေႃႈ ၼႆႉတႄႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ ႁဝ်းၶႃႈဢမ်ႇလႆႈဝႃႈၶႃႈ။ ပၢင်ၵုမ်တီႈလႂ်ၶႃႈယဝ်ႉ တေဢမ်ႇလႆႈၵဵဝ်ႇၶွင်ႈၸုမ်းၼၼ်ႉၸုမ်းၼႆႉၼႆ ႁဝ်းၶႃႈတိုၼ်းမီးပေႃႇလသီႇဝႃႈၸိူင်ႉၼၼ်ၶႃႈ။ ၸုမ်းလႂ်ဝႃႈ မၼ်းပဵၼ်လၢႆးလုၵ်ႉၽိုၼ်ႉႁဝ်း ပေႃးဝႃႈမိူၼ်ၵၼ်ၼႆ ႁဝ်းၶႃႈတိုၼ်းဝႃႈ တေဢမ်ႇလႆႈၵဵဝ်ႇၶွင်ႈၸုမ်းၼၼ်ႉၸုမ်းၼႆႉၼႆ ႁဝ်းၶႃႈတိုၼ်းဝႃႈၶႃႈ ဢၼ်ၼၼ်ႉ။ ထႅင်ႈလွင်ႈၼိုင်ႈၼႆၵေႃႈ ဝၢႆးသေပဵၼ်ပၢင်တိုၵ်းၵၼ်တင်း RCSS ယဝ်ႉၼႆ တပ်ႉသိုၵ်းဝၢၼ်ႈႁႆး SSPP ၵဵပ်းသိုၵ်းမႂ်ႇထႅင်ႈ ဝၢင်းၶပ်ႉႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈၶဝ် ၵႂႃႇႁဵတ်းသိုၵ်းၼႆၼၼ်ႉ ၸွင်ႇၸႂ်ႈၶႃႈ။ ဢၼ်ၼႆႉ တူၺ်းၼင်ႇပိူင်ၵၢၼ်ႁဝ်းၶႃႈ တိုၼ်းမီးဝႆႉဝႃႈ ၵူၼ်းၼႆႉ ဢသၢၵ်ႈ 18 ၶိုၼ်ႈၼိူဝ် တိုၼ်းတေလႆႈပဵၼ်သိုၵ်းၵူႈၵေႃႉၼႆ ၸွမ်းၼင်ႇမူႇပိူင်ႁဝ်းၶႃႈမီးၼႃႇ ႁဝ်းၶႃႈတိုၼ်းႁဵတ်းသၢင်ႈၵႂႃႇ ၸိူင်ႉၼၼ်ဝႆႉၶႃႈ။ ၼင်ႇႁိုဝ်ပၼ်ႁႃပျႃႉသၼႃႇသိုၵ်းတႆး ၼင်ႇၵၼ်ယိုဝ်းၵၼ်ၼႆႉ တေဢမ်ႇလႆႈပဵၼ်ထႅင်ႈၸိူင်ႉၼႆၼႆၼႆ မီးတၢင်းဢွၵ်ႇၸိူင်ႉႁိုဝ်ၽွင်ႈၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၽၢႆႇ SSPP SSA ႁဝ်းၶႃႈ တုၵ်းယွၼ်း တီႈ လႆႈထွႆဢွၵ်ႇပၼ်ၸိူဝ်းၼႃႈတီႈ ဢၼ်ႁဝ်းၶႃႈတုၵ်းယွၼ်း ဢုပ်ႇဢူဝ်းၵၼ်ယူႇၸိူဝ်းၼၼ်ႉၼႆၵေႃႈ ပၼ်ႁႃတႆးတေႃႇတႆး ဢၼ်ဝႃႈၼႆႉ မၼ်းမီးဢေႃႈၶႃႈ။ 24 ၸူဝ်ႈမူင်း ႁဝ်းဢုပ်ႇၵၼ်လႆႈသေႇသေႇၶႃႈ။ ဢေႃႈၶႃႈ လိုၼ်းသုတ်းၼႆႉ မီးလွင်ႈၶႂ်ႈၽၢၵ်ႇထိုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ႁဝ်းၶဝ် ၸိူင်ႉႁိုဝ်ထႅင်ႈၶႃႈ။ ပေႃးလၢတ်ႈလူၺ်ႈလွင်ႈၸိူဝ်းၼႆႉတႄႉ ႁဝ်းၶႃႈလူဝ်ႇႁူမ်ႈၵၼ်ႁေ ဢီးပၢပ်ႈတိုၵ်းပႅတ်ႈ ၽူႈၶဵၼ်ႁဝ်း ၽူႈၶဵၼ်လူင်ႁဝ်းၶႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ႁဝ်းၼင်ႇၵၼ် ယူႇၼႂ်းမိူင်းလဵဝ်ၵၼ်ႁေ ပိုတ်းယိုဝ်းတိုၵ်းတေႃးၵၼ်ၸိူဝ်းၼႆႉ မၼ်းဢမ်ႇၸၢင်ႈယဝ်ႉ ဢမ်ႇၸၢင်ႈတူဝ်ႈၶႃႈ။ မိူၼ်တင်းႁဝ်းမႃးသၢင်ႈပၼ်ႁႃ ၼႂ်းႁိူၼ်းႁဝ်း လင်လဵဝ်ၼင်ႇၵၼ်ၼႆ ႁႂ်ႈတႅၵ်ႇယၢႆႈၵၼ်ၸိူင်ႉၼၼ်ၵူၺ်း။ ဢၼ်ၽူႈၶဵၼ်ႁဝ်းၼၼ်ႉ ၶဝ်ပႂ်ႉတူၺ်းႁဝ်းတႃႇသေႇၼႆ ဢၼ်ၼၼ်ႉၵေႃႈ ႁဝ်းဢမ်ႇလီလူင်လိုမ်းၶႃႈ။ သင်ထိုင်ၵူၼ်း ၵူၼ်းမိူင်းႁဝ်းၶႃႈ ပႃးတဵမ်ၸဝ်ႈသင်ႇၶႃႇရႁၢၼ်းႁဝ်း တႄႉၵေႃႈ ငဝ်းလၢႆးဢၼ်ပဵၼ်ဢၼ်မီးယူႇ သိုဝ်ႈၼႃႈတၼ်းတႃၼႆႉ ႁဝ်းယႃႇပေထွမ်ႇဢဝ်လၢႆလၢႆလွၵ်းလွၵ်းဝႆႉ ႁဝ်းၶႃႈလဵပ်ႈႁဵၼ်း တူၺ်းဢၼ်ပဵၼ်တႄႉမီးတႄႉမၼ်းႁေ ၸင်ႇၵွႆႈလၢတ်ႈၸွမ်း ၸင်ႇၵွႆႈဝႃႈၸွမ်းၼႆ မၼ်းတေသၢင်ႇတေႃႇလိူဝ်ပိူၼ်ႈၶႃႈ။ ၼႃႈတီႈၸိူဝ်းၼႆႉ ၽႂ်ယူႇဝႆႉဢွၼ်တၢင်း ၽႂ်တူင်ႉၼိုင်မႃးဢွၼ်တၢင်း ၸုမ်းလႂ်တူင်ႉၼိုင်မႃးဢွၼ်တၢင်းၼႆၵေႃႈ ဢၼ်ၵူၼ်းပိုၼ်ႉတီႈၶႅၼ်းတေႁူႉတိူဝ်းလိူဝ်ပိူၼ်ႈလႄႈ ၼင်ႇႁိုဝ်တေတပ်ႉသိုၵ်းႁဝ်းသွင်ၽၢႆႇၼၼ်ႉ သမ်ႉပေႃးတေဢမ်ႇလႆႈတုမ်ႉတိူဝ်ႉၵၼ်ၼၼ်ႉၼႆၵေႃႈ တဵမ်ၵူၼ်းမိူင်းလႄႈ သင်ႇၶႃႇပႃးတဵမ် ႁဝ်းၶႃႈတင်းသဵင်ႈၼႆႉ ႁဝ်းၶႃႈမီးပုၼ်ႈၽွၼ်း ၵူႈၽၢႆႇၵူႈပႃႈၶႃႈၼေႃႈ။ ယႃႇပေယူႇၽၢႆႇလဵဝ်ႁေ ဢဵတ်းႁႂ်ႈၼဵတ်းႁႂ်ႈၽၢႆႇလဵဝ်ၸိူဝ်းၼၼ်ႉၼႆႉ မၼ်းတိုၼ်းၸၢင်ႈလီၵၼ်ႁေ။ ဢေႃႈၶႃႈ ယိၼ်းလီၶွပ်ႈၸႂ် တီႈလႆႈပၼ်ၶၢဝ်းယၢမ်းသေလႄႈ တွပ်ႇပၼ်ၸိူင်ႉၼင်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။